ၶၢဝ်ႇလၢၵ်ႇလၢႆးတႃႇပၢတ်ႈၼႆႉ ငူးႁဝ်ႇလိူင် ၶဝ်ႈယူႇၼႂ်းႁူဝ်လူတ်ႉ ၸဝ်ႈၶွင်လူတ်ႉယုမ်ႇယမ်ဝႃႈ မၼ်းလႅပ်ႈတေမႃးပၼ်သူးပၼ်လၢပ်ႈ မိူၼ်ၸိူင်ႉၼင်ႇၶၢဝ်ႇမိူဝ်ႈပၢတ်ႈပူၼ်ႉမႃးၼၼ်ႉၼႆၶႃႈဢေႃႈ။ မိူဝ်ႈပၢတ်ႈပူၼ်ႉမႃးၼၼ်ႉ ၶၢဝ်ႇငူးႁဝ်ႇၶဝ်ႈယူႇၼႂ်းႁူဝ်လူတ်ႉၼၼ်ႉၶႃႈၼေႃႈ။ ပေႃးဝႃႈထီႇဢွၵ်ႇမႃးၼႆ သွင်တူဝ်တႂ်ႈမၼ်းဢွၵ်ႇ 79 ၼႆ ဢွၵ်ႇမႅၼ်ႈဢဝ်တီႈပၢႆးလူတ်ႉၼၼ်ႉလီလီၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉ တႃႇပၢတ်ႈၼႆႉတႄႉၵေႃႈ တေပဵၼ်ထႅင်ႈတီႈၼိုင်ႈၼႆၶႃႈဢေႃႈ။ ၼႆႉၵေႃႈတေပဵၼ်ငဝ်းတူင်ႉၸဝ်ႈၼႃႈတီႈလႄႈၸဝ်ႈၶွင်လူတ်ႉၶႃႈၼေႃႈ။ ၶဝ်ဢွၼ်ၵၼ်ဢဝ်ငူးႁဝ်ႇဢၼ်လိူၼ်ႈၶဝ်ႈၵႂႃႇယူႇၼႂ်းႁူဝ်လူတ်ႉၼၼ်ႉဢွၵ်ႇမႃးၼႆၶႃႈဢေႃႈ။ ဢၼ်ပဵၼ်ၸဝ်ႈၶွင်လူတ်ႉၼႆႉၵေႃႈ လၢတ်ႈၼႄၽူႈသိုဝ်ႇၶၢဝ်ႇၶဝ်ဝႃႈ မိူဝ်ႈၼၼ်ႉလႆႈငိၼ်းသဵင်မႃႁဝ်ႇယူႇတိၵ်းတိၵ်း မၼ်းဢမ်ႇယဵၼ်သေပွၵ်ႈ။ ပေႃးဝႃႈမႃးတူၺ်းၼႂ်းႁူဝ်လူတ်ႉၵေႃႈ လႆႈႁၼ်ငူးႁဝ်ႇလိူင်လူင် မၼ်းၼွၼ်းၶူၺ်ယူႇတီႈၼႂ်းႁူဝ်လူတ်ႉၼၼ်ႉၼႆၶႃႈဢေႃႈ။ ဝၢႆးသေၼၼ်ႉ ဢၼ်ပဵၼ်ၸဝ်ႈၶွင်လူတ်ႉၼႆႉၵေႃႈ ထူဝ်းႁွင်ႉၸဝ်ႈၼႃႈတီႈၽၢႆႇၺွပ်းငူးၶဝ် မႃးဢဝ်မၼ်းဢွၵ်ႇမႃးၼႆၶႃႈဢေႃႈ။ ပေႃးဝႃႈၸဝ်ႈၼႃႈတီႈၶဝ်ဢဝ်မၼ်းဢွၵ်ႇမႃးလႆႈယဝ်ႉ ၶဝ်ၵေႃႈဢဝ်မႃးတႅၵ်ႈတူၺ်း တၢင်းယၢဝ်းမၼ်းမီး 3 မဵတ်ႉၼႆၶႃႈဢေႃႈ။ ငူးႁဝ်ႇလိူင်တူဝ်ၼႆႉၶႃႈၼေႃႈ။ ၵမ်းၼႆႉႁဝ်းမႃးတူၺ်းပၢႆးလူတ်ႉလမ်းၼႆႉ ဢၼ်ငူးႁဝ်ႇလိူင်ၶဝ်ႈၵႂႃႇယူႇၼႂ်းမၼ်းၼႆႉၶႃႈၼေႃႈ။ ပၢႆးလူတ်ႉလမ်းၼႆႉသမ်ႉပဵၼ် 6204 ၼႆၶႃႈဢေႃႈ။ သင်ဝႃႈၽႂ်ၸႂ်မီးၵေႃႈ သမ်ႉတၼ်းဢွၵ်ႇမႃးဢဝ်တူၺ်းၶႃႈၼေႃႈ။ သွင်တူဝ်လႄႈသၢမ်တူဝ်မၼ်း ယူႇၸၢင်ႈမႃးယူႇတႃႇပၢတ်ႈၼႆႉၶႃႈဢေႃႈ။ ၶၢဝ်ႇငူးႁဝ်ႇၶဝ်ႈလူတ်ႉၼႆႉ တီႈဢၼ်ၶၢဝ်းယၢမ်းႁဵတ်းလူင်းၵႂႃႇဝၼ်းၼၼ်ႉ မၼ်းၵႆႉဢွၵ်ႇသွင်တူဝ်တႂ်ႈမၼ်းၶႃႈၼေႃႈ။ ပၢတ်ႈဝၼ်းၼၼ်ႉၼႆ ငူးႁဝ်ႇၶဝ်ႈယူႇၼႂ်းႁူဝ်လူတ်ႉ ပၢႆးလူတ်ႉလမ်းၼၼ်ႉသမ်ႉပဵၼ် 1290 ထီႇသွင်တူဝ်တႂ်ႈမၼ်းသမ်ႉမႃးဢွၵ်ႇ 09 ၼႆၶႃႈဢေႃႈ။ ပၢတ်ႈၼႆႉတႄႉၵေႃႈဢွၵ်ႇပိၼ်ႈၶႃႈၼေႃႈ။ မိူဝ်ႈပၢတ်ႈပူၼ်ႉမႃးၼႆႉၵေႃႈ ငူးႁဝ်ႇၶဝ်ႈယူႇၼႂ်းႁူဝ်လူတ်ႉ ပၢႆးလူတ်ႉလမ်းၼၼ်ႉသမ်ႉပဵၼ် 1979 ထီႇသွင်တူဝ်တႂ်ႈမၼ်းသမ်ႉမႃးဢွၵ်ႇ 79 ၼႆ ဢွၵ်ႇဢဝ်တီႈပၢႆးလူတ်ႉၼၼ်ႉလီလီၶႃႈၼေႃႈ။ တႃႇပၢတ်ႈၼႆႉၵေႃႈ ပဵၼ်ငူးႁဝ်ႇလိူင်ၶဝ်ႈယူႇၼႂ်းႁူဝ်လူတ်ႉမိူၼ်ၵၼ် ပၢႆးလူတ်ႉလမ်းၼႆႉသမ်ႉပဵၼ် 6204 ၼႆၶႃႈဢေႃႈ။ သင်ဝႃႈၽႂ်ၸႂ်မီးၵေႃႈ သမ်ႉတတ်းဢဝ်တူၺ်းၶႃႈၼေႃႈ။ သွင်တူဝ်လႄႈသၢမ်တူဝ်မၼ်း ယူႇၸၢင်ႈမႃးယူႇ မိူၼ်သွင်ပၢတ်ႈပူၼ်ႉၼၼ်ႉၶႃႈၼေႃႈ။ လႄႈၼႆႉၵေႃႈပဵၼ်ၶၢဝ်ႇလၢၵ်ႇလၢႆးတႃႇပၢတ်ႈၼႆႉ ငူးႁဝ်ႇလိူင်ၶဝ်ႈယူႇၼႂ်းႁူဝ်လူတ်ႉ ၸဝ်ႈၶွင်လူတ်ႉယုမ်ႇယမ်ဝႃႈ မၼ်းလႅပ်ႈတေမႃးပၼ်သူးပၼ်လၢပ်ႈၼႆၶႃႈဢေႃႈ။